ပဵၼ်ၵမ်းလႃႈ လွင်ႈၶမ်းၸဝ်ႈဢိူၺ်းၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်းၵေႃႈ တေသဝ်းတေဝၢင်း မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ ၼပ်ႉ တိုၼ်းၽႃႇၵၢင်တူင်ႇၼေႃႈ သိူဝ်းမိူင်းၸဝ်ႈပဵၼ်ၵမ်း မႆႈၵွပ်ႈပိူဝ်ႈပိူၼ်ႈတေဢဝ် ၸဝ်ႈလွင်းမိူင်းဝဵင်းမႆႈလိူင် ၸိုၼ်ႈငိုၼ်းသၢင်ႈ ၸၢၼ်းငိုၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈ လွင်းတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢမျႃး ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵူၼ်းဝႃႈဝႆႉတၢမ်တၼ်း ႁႂ်ႈၶေႃးၵျၢမ်းၵႃႈၸွမ်ၵွင်ၼႃႈ။ တူၺ်းလူၶူဝ်းငိုၼ်း ၵူၼ်းႁေႃၶူဝ်းၶမ်း ၵူၼ်းႁေႃထၢၼ်ႈပေႃးမႃးမီးမွင်ၼႃႈ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုၵ်းသႃႇမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸဝ်ႈပဵၼ်ယၢတ်ႈၼေႃႈ။ ၸဝ်ႈလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်းယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႈဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း ထိုင်တီႈလွတ်ႈၵေႃႈလႆႈပဵၼ်ၸဝ်ႈမၢင်လွင်ႈ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ၶီႇၼိူဝ်ၵၼ်ႈၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈၵႂၢမ်း ၽွမ်ႉၵၼ်ၶႆႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၸွင်ႇၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈဝႃႈ။ ၸွင်ႇဝႃႈ ၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူတ်ႇၽႂ်လႆႈပဵၼ်ၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသေႁွင်ႈႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်း ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႇ တိုဝ်ႉပၼ်ႇပၼ်ၵုမ်ႇ ယုမ်ႇယႃႈတၢင်းၵဝ်ႇတၢင်းမဝ်း ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ႈၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ တွင်ႉဝႃႈပေႃး ၶေႃးယင်းဝႃႈပႆႇဢိမ်ႇ တွင်ႉၶိုၼ်ႈတၢၼ်ႇတေတၢႆ ပေႃးႁၢႆတၢၼ်ႇႁဵတ်းလဵၼ်ႈ တွင်ႉၽႃႉလၼ်ႇလူင်းမႃး ၵူၼ်းၶႃယၢဝ်းတေၵမ်ႉ တွင်ႉမႆႈၶဝ်ႈၸႂ်ပွတ်း ၵွတ်ႇမႃးတေႃးသႃႉယႂ်ႇ တွင်ႉၶိုၼ်ႈတၢၼ်ႇမႄႈမၢၼ်ႈ ဢၼ်မႄႈပၢၼ်မၢဝ်ႇထဝ်ႈ တွင်ႉဢမ်ႇတၼ်းၼင်ႇၶႃ ႁႃၵိၼ်ၸင်ႇတေလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃႈမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႈမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တၢင်းပိင်ႇၺႃႇ တၢင်းၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်တေလႆႈပဵၼ် ထမ်ႇမတႃႇၼ ပိင်ႇၺႃႇတႃႇၼ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉလုၵ်ႈလၢၼ်ပီႈၼွင်ႉတႆး တေလႆႈမီးတၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ ၼင်ႇႁိုဝ်တေလႆႈမီးၽွင်းယၢမ်း ယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈပျေႃႇ တင်းၸၢတ်ႈၼႆႉၸၢတ်ႈၼႃႈ ဝၼ်းမိူဝ်ႈၼႆႉ ႁဵတ်းဝႆႉထႃႈ ၵိလိတ်ႈၵႄႈၶႆ ၼင်ႇႁိုဝ်ႁဝ်းၶႃႈတေလႆႈၸႂ်ႉၸၢမ်းႁပ်ႉၶမ်းပွၼ်းလီ သၢင်ႈပႃႇရမီႇ တႃႇၼ သီႇလ ၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼႂ်းလေႃးၵ လေႃးၵီႇယ လေႃးၵုတ်ႉတရ တေလီတေၵျႃႉ တေတူဝ်တေတွၼ်း ပုၼ်ႈၽွၼ်း မီးဝႆႉပၼ်တဵမ်ထူၼ်ႈ ၸေႇၸုင်ႇၼႂ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸႃႇၵၸႅၵ်ႇမႅင်ႇၽေ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵုမ်ႇဢၼ်ၼိုင်ႈ မီးယူႇတီႈၼႂ်းၸႂ် တွင်းဝႆႉလႄႈ မၼ်းဢမ်ႇႁၢႆတၢင်းလႂ်။ ထိုင်ၸႂ်ဝူၼ်ႉၶွပ်ႈၶိုၼ်း ၼမ်ႉတႃၽႂ်။ ဢူဝ်း ၼမ်ႉမၢဝ်းသႂ် ပေႃးမႂ်းႁူႉ ဢမ်ႇလူဝ်ႇလၢတ်ႈမွၵ်ႇၽႂ်။ ၼွင်ႉပီႈတၢမ်ၸႂ် ႁိမ်းၼမ်ႉၵႄႇသႂ် ၵႆႉလႆႈမိူဝ်းၽႅဝ်လႄႈ လႄႈႁၵ်ႉပႅင်းၵၼ် တၢင်းႁၵ်ႉပႆႇပႃးသဵင်ႈသုတ်းပၢၼ် ပဵၼ်သင်လႄႈ သမ်ႉမႃးလႆႈၽၢတ်ႇယၢၼ်။ ဢမ်ႇယုမ်ႇၼႆၵေႃႈ တိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸိူၵ်ႈပူၼ်ႉၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈ မီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ၵေႃႈၼၢင်းပေႉၸႂ်ၸင်ႇတေႃႇပၢၼ် ဝၼ်းဢၼ်ႁၵ်ႉၵၼ် ဝႆႉမိူဝ်ႈၼႂ်းၽၼ် ၵႅပ်ႉၼိုင်ႈမႃးႁၼ် သႂ်ႇလႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ်လႆႈၶိုၼ်းယၢၼ် ဢပုမ်ႇဢၼ်ၼိုင်ႈမီးဝႆႉၼင်ႇၼၼ်။ ဢမ်ႇယုမ်ႇၼႆၵေႃႈ တိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸႂ်ႈၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈ မီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ပေႃးၼၢင်းပေႉၸႂ်ၸင်ႇတေႃႇပၢၼ် ဝၼ်းဢၼ်ႁၵ်ႉၵၼ် ဝႆႉမိူဝ်ႈၼႂ်းၽၼ် ၵႅပ်ႉၼိုင်ႈမႃးႁၼ် သႂ်ႇလႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ်လႆႈၶိုၼ်းယၢၼ် ဢပုမ်ႇဢၼ်ၼိုင်ႈမီးဝႆႉၼင်ႇၼၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ပွင်ၸႅင်ႈလႅင်းပၼ်လႆႈ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၵူႈဝၼ်းဢေႃႈ။ ၼဵၵ်းတိတ်းတၢမ်းယဝ်ႉၶႃႈ ပေႃႈၸေးလေး ယူႇတၢင်းၼႆႉ တေၵႂႃႇပုၵ်ႉၸေႃႇတီႈလႂ်ဢေႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ၵႂႃႇၵၢတ်ႇၵႂႃႇၵျႃႇပႅတ်ႈဢေႃႈ ၸႂ်လဵၵ်ႉၼႃႇဢေႃႈ။ ပွင်ၸႅင်ႈလႅင်းပၼ်လႆႈ ၼင်ႇႁိုဝ်ႁဝ်းၶႃႈ တေၸဵဝ်းလႆႈ ၶိုင်ပွင်ပၼ် ႁႂ်ႈပီႈၼွင်ႉတႆး လႆႈမီးသႅင်ၾႆးထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼႂ်းလူၵ်ႈလေႃးၵ တေလီတေၵျႃႉ ဢမ်ႇဝႃႈ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး လႆႈမီးသႅင်ၾႆးထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇ ပၢႆးပိင်ႇၺႃႇ သိၼ် သမႃႇထိ ပိင်ႇၺႃႇ ၶႅမ်ႉလီၼႃႇ တႃႇႁဝ်းတေႁဵတ်းႁၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈ လႆႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်းၸွမ်းၵၼ် ဝၼ်းမိူဝ်ႈၼႆႉ ၼင်ႇႁိုဝ်တေမီးၸႂ် ၶုၵ်းၶူၼ်ႉဝူၼ်ႉလႆႈ ႁဵတ်းဝႆႉထႃႈ တႄႇၼႆႉၵႂႃႇၼႃႈ လႆႈၵိလိတ်ႈၵႄႈၶႆမူၼ်ႉမႄး ၼႃႈႁိူၼ်းတႃယေး ၽူဝ်မေး ပေႃႈမႄႈလုၵ်ႈ တေလႆႈႁဵတ်းတေႃႇၵေႃႇမႃႇၼႃႇၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈ လႆႈပၢတ်ႇလႆႈၽိတ်ႈပၢင်း ပုၵ်ႉၸေႃႇၵူဝ်းၵွႆႇ ၶွင်တႄႉတႄႉမႃး ၵူဝ်းၵွႆႇၾႆးၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတၵၢင်ၸႂ် တီႈပၢတ်ႈထၼႃႇ ၵႂႃႇပုၵ်ႉၸေႃႇမႃး ၾႆးၸပ်းတဵၼ်းတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းယဝ်ႉၼႆၵေႃႈ ၵၢမ်ႇၸတႃႇဝႃႇသၼႃႇၵေႃႈ ႁိူဝ်ႈႁိူင်းပိူင်းသႂ် ၶမ်ႈၼႂ် ႁိူၼ်းယေး ဢုၵ်ႉၸႃႇပိၵ်ႉၸေး ၽူဝ်မေး ဢမ်ႇလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ် ၽူဝ်လႆႈၵိၼ် မေးလႆႈၵိၼ် ၽူဝ်လႆႈၼုင်ႈ မေးလႆႈၼုင်ႈ ပေႃႈမႄႈလႆႈၼုင်ႈ လုၵ်ႈလၢင်းလုၵ်ႈလၢၼ်လႆႈၼုင်ႈ လႆႈႁဵၼ်းလိၵ်ႈႁဵၼ်းလၢႆး လႆႈၵိၼ်ၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉ တႃႇႁႂ်ႈပုၼ်ႈပီႈၼွင်ႉတႆး တေလႆႈယူႇလီမၢၵ်ႈမီးၵၼ်ၵႂႃႇၼႃႈ ၶတ်းၸႂ်ၶႃႈဢေႃႈၼေႃႈ။ လႆႈၵုသူဝ်ႇၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ တေလႆႈၽိတ်ႈမွၵ်ႇလၢတ်ႈပၼ်ၵေႃႈယဝ်ႉ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၵေႃႈယဝ်ႉ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၵေႃႈယဝ်ႉ လႆႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၵၢၼ်တီႈႁဝ်းဢဝ်ပၼ်တၢင်းႁိူဝ်ႈႁိူင်းပိူင်းသႂ် တေႃႇတူဝ်ႁဝ်း တေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေး တေႃႇယႃႇတိၵႃႇ မိတ်ႈသူၺ်ႇပီႈၼွင်ႉဢူၺ်းၵေႃႉတႆးသေလီ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ႁဝ်းဢမ်ႇလူဝ်ႇတုၵ်းယွၼ်းပဵၼ်ၵုင်ႇပဵၼ်မုၼ်ၶႃႈ။ ႁဝ်းဝူၼ်ႉလီ ႁဝ်းႁဵတ်းလီ ႁဝ်းလၢတ်ႈလီ တေဝတႃႇ သြႃႇသမႃး ၽီႁေႃၽီႁိူၼ်း ၽီၵွင်ၵေႃႈ ပိူၼ်ႈတေႁေႃႈႁဝ်းၵႂႃႇၼိူဝ်တၢင်းတီႈလီ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ တေငဝ်းၶဝ်ႈၼႃႈလီၵွင်မွင်းယၢမ်းမႃးမိူဝ်ႈၼႆႉ လႆႈဢဝ်ၼမ်ႉၵႂၢမ်းဢဵၼ်ႁႄႉ ပဵၼ်ၵႂၢမ်းၵဵဝ်ႇလူၺ်ႈတၢင်းမူၼ်ႈတၢင်းပျေႃႇ ပိူၼ်ႈတေတႄႇၼႃႈႁိူၼ်းတႃယေးဝႃႈ ပိူၼ်ႈတေလဵပ်ႈသၢင်ႇလွင်းဝႃႈ လဵပ်ႈၶူဝ်းလူႇဝႃႈ ၵႂႃႇတူၵ်းသူး ၵႂႃႇၶျႃႉသူးဝႃႈ ၵႂႃႇတူၵ်းသူးႁိူၼ်းၶိင်းသထေးၼၢႆးသထေးဝႃႈ ၵႂႃႇတူၵ်းသူးႁိူၼ်းပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈဝႃႈ ၽူႈယႂ်ႇၵူၼ်းလူင်ဝႃႈ ၸႃႉၸိူဝ်းၼႆႉ ၸဝ်ႈၶွင်ပၢႆးမွၼ်း ၸၢတ်ႈသႅင်းတႆး ၸဝ်ႈၶွင်ၵွင်မွင်း ၸႃႉၸိူဝ်းၼႆႉ ပိူၼ်ႈၵႂႃႇတူၵ်းသူး ပေႃႈလဵင်ႉမႄႈလဵင်ႉ ၶိင်းသထေးၼၢႆးသထေး ၽူႈယႂ်ႇၵူၼ်းလူင် ပိူၼ်ႈၵေႃႈတေၶျႃႉသူးၼႆ ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႉလူး။ ပိူၼ်ႈတေၵႂႃႇယွၼ်းမေး ပိူၼ်ႈၵေႃႈဢဝ်မေႃၵႂၢမ်းၵႂႃႇ တီႈၶႅၼ်ႇလူင်လႅၼ်ႇ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိူၼ်ႈၵေႃႈတေဝွၵ်းဝၢၵ်ႇပဵၼ်လင်ႇၵႃႇၵပျႃႇ ႁူဝ်ႁုၼ်ႉၵၼ်ပဵၼ်ၶႅၵ်ႇပဵၼ်ၶႅၵ်ႇၼင်ႇၼႆယဝ်ႉ။ ပိူၼ်ႈၸွင်ႇၵွႆႈၵႂႃႇယွၼ်းသၢဝ် ၸွင်ႇၵွႆႈၵႂႃႇယွၼ်းမေးၵၼ်ၶႃႈ။ မိူင်းထႆး မိူင်းတႆးပွတ်းၸၢၼ်းႁဝ်း လႄႉၵၼ်ၼႃႇ ပီႈၼွင်ႉႁဝ်းၶႃႈ တၢင်းမုၼ်တၢင်းၵျေႃႉ ပဵၼ်ၶႅၵ်ႇပဵၼ်ၶႅၵ်ႇ ပဵၼ်ႁႃႈပဵၼ်ႁႃႈ ၼႆပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႉ ပီႈၸေးဢယေးယႂ်ႇ ပၢႆးမွၼ်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလဵပ်ႈသွမ်းတေႃႇ ပိူၼ်ႈၵေႃႈႁဵတ်းၶႃႈ။ ၵႂႃႇတူၵ်းသူးၶျႃႉသူး ၵႂႃႇယွၼ်းသၢဝ်ၵေႃႈမီးၶႃႈ။ ပၢင်ပွႆး လူႇပွႆးၵထိင်ႇၼႄႇ ပွႆးသၢင်ႇလွင်းၼႄႇ ပွႆးလူႇတူၼ်ႈငိုၼ်းၼႄႇ လူႇလူႇ ၸႃႉၸိူဝ်းၼႆႉ ပိူၼ်ႈလီႁဵတ်းၼႃႇ ၵူၺ်းၼႃႇ ပိူၼ်ႈလႄႉၵၼ်ႁဵတ်းၼႂ်း ပၢင်ပွႆးမႃႇသႃႇ တၢင်းသဝ်းတၢင်းမွင်ၶႃႈ ဢမင်ႇၵလႃႇ ပိူၼ်ႈလႄႉၵၼ်ၶႃႈ လွင်ႈၵႂၢမ်းဢဵၼ်ႁႄႉ ၵူၺ်းၼႃႇဝႃႈ ၼႂ်းပွႆးဢမင်ႇၵလႃႇၼၼ်ႉ တႃႇႁဝ်းတေဢဝ် တေႃႇလေႃးၵႂႃႇသေၼႄႇ ဢဝ်ၸၢတ်ႈသႅင်းတႆး ၵႂႃႇလဵၼ်ႈထိူင်းထိူင်းၼႄႇ ၵူၼ်းတီႈလႆႈလူႉႁၢႆတၢႆၵႂႃႇ ပိူၼ်ႈၵျိူၵ်ႈ လွင်ႈၸၢတ်ႈသႅင်း လွင်ႈႁႆႇလွင်ႈတိုင်ႈ ဢၼ်ၼၼ်ႉ ၵႂႃႇႁႆႇၵႂႃႇတိုင်ႈ ဢမ်ႇပဵၼ်သင် ၼႂ်းပွႆးတီႈပဵၼ်ဢမင်ႇၵလႃႇ မႃႇသႃႇပၢင်သွမ်း ၸႃႉၸိူဝ်းၼႆႉၵေႃႈ လႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ၼမ်ႉၵႂၢမ်းပုၵ်ႈတီႈၼိုင်ႈထႅင်ႈ ၵေႃႈပဵၼ်ဢပုမ်ႇဢၼ်ၼိုင်ႈၶႃႈ။ ၽႂ်ဝႃႈၵႂၢမ်းတႆးမူၼ်ႈပျေႃႇ ထွမ်ႇဢဝ်ၶႃႈ။ မိူဝ်ႈၼႆႉ တေလေႃႇမုၼ်တူၼ်ၸႂ်ပၼ် ႁႂ်ႈမၼ်းတဵမ်တီႈ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈပီႈၼွင်ႉတႆး မၢၵ်ႇႁူဝ်ၸႂ်ၵီႈ လႆႈမူၼ်ႈလႆႈပျေႃႇ လႆႈၵေႃႇတၢင်းတီႈလီ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼင်ႇႁိုဝ်ၼမ်ႉယၢတ်ႇၽွၼ်းလီ တေလႆႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယုမ်ႉလႆႈယၢႆႈၼေႃႈ။ လႆႈယုမ်ႉလႆႈၶူဝ် တၢင်းလီၵူဝ်ႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇၵႂႃႇ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈလႆႈၸွမ်းၵႂႃႇ ပီသႃႇသၼႃႇ 2568 ဝႃႇ တေသုတ်းတေသဵင်ႈ တေလပ်းတေမွတ်ႇယဝ်ႉ။ ပီသႃႇသၼႃႇ 2569 ဝႃႇ ၵေႃႈၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈဝၼ်းယဝ်ႉ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 29 တၼင်းလႃႇ ဝၼ်းၸၼ်ထီႉ 29 ၼႂ်းလိူၼ်ႁူဝ်ထီႉ 12 ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉထႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် ၵမ်မႂ်ႇၶိုၼ်ႈ 10 ၶမ်ႈ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၵမ်ပဵၼ်လိူၼ်ႁူဝ်ထီႉ 2 ပီႈၼွင်ႉတႆးႁဝ်းဢေႃႈ။ ပဵၼ်လိူၼ်တေၵျၢင်ႉတေၵမ် သိုပ်ႇၵျၢင်ႉသိုပ်ႇၵမ် သၢင်ႈပႃႇရမီႇတူဝ်ၽႂ်ၸႂ်မၼ်း ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ်ၵမ် ပဵၼ်လိူၼ်မႃႉၶမ်း ၶွင်ၵူၼ်းပူၵ်းတေႃႇႁူႉလႄႈသွၵ်ႈၵျႃႇ သုၵ်းလႄႈပုတ်း ပုတ်းလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလဵမ်ႈလီတေၸႃႉ ႁဵတ်းလႅၵ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ပူၵ်းတေႃႇႁူႉလႄႈသွၵ်ႈၵျႃႇ သုၵ်းလႄႈပုတ်း ပုတ်းလႄႈသုၵ်း။ ယဝ်ႉၵေႃႈ ပေႃးပဵၼ်လိူၼ်ၵူပ်ႉၵေႃႈ တေလႆႈလပ်းၵိၵ်ႉ ပီႈၼွင်ႉႁဝ်းၶႃႈၼေႃႈ တေလႆႈလပ်း 15 ၶမ်ႈ။ ၵူၺ်းၼႃႇဝႃႈ လိူၼ်မႂ်ႇ လိူၼ်ၵမ်တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဝၼ်းၸၼေႇ ဝၼ်းသဝ်ထီႉ 3 ၼႂ်းလိူၼ်ႁူဝ်ထီႉ 1 ပီသႃႇသၼႃႇ 2569 ဝႃႇ ပီတေမႃး ႁူပ်ႉထူပ်းၺႃးပဵၼ်လိူၼ်ၵမ်မူၼ်း။ လိူၼ်ၵမ်မူၼ်း ၸိူဝ်ႉၶိူဝ်းတႆး ပိူၼ်ႈၵေႃႈမီးပွႆးပၢင်ဝၢတ်ႈ တေၵျၢင်ႉလီၵမ်လီ သိုပ်ႇၵျၢင်ႉလီၵမ်လီ သၢင်ႈပႃႇရမီႇတူဝ်ၽႂ်ၸႂ်မၼ်းလႄႈ ပိူၼ်ႈတေလူႇၶဝ်ႈမႂ်ႇၼမ်ႉမႂ်ႇၵၼ် ပိူၼ်ႈတေမီးၶဝ်ႈလၢမ် ၶဝ်ႈပုၵ်ႉ ၶဝ်ႈတမ်ငႃး ၵဵဝ်ႇၸႃႉလူႇၵၢပ်ႈဢၢပ်ႈဝႆႉ ၼႂ်းၵၢၼ်သႃႇသၼႃႇ တႃႇႁဝ်းၶႃႈတေလႆႈလူႇၵၢပ်ႈဢၢပ်ႈ လူႇၶဝ်ႈမႂ်ႇၼမ်ႉမႂ်ႇ ၼႂ်းလိူၼ်ၵမ် ပီႈၼွင်ႉႁဝ်းၶႃႈၼေႃႈ။ လူႇၶဝ်ႈမႂ်ႇၼမ်ႉမႂ်ႇ ၶဝ်ႈသၢၼ် ၶဝ်ႈပိူၵ်ႇ ၶဝ်ႈသုၵ်းၵေႃႈယဝ်ႉ ၶဝ်ႈသုၵ်း ၶဝ်ႈသၢၼ် ၶဝ်ႈပိူၵ်ႇၵေႃႈယဝ်ႉ ၶိူဝ်းတႆးႁဝ်းပိူၼ်ႈတေလူႇ လိူၼ်ၸဵင်မူၼ်း လိူၼ်ႁူဝ်ထီႉ 1 လိူၼ်ၵမ်မူၼ်း လိူၼ်ႁူဝ်ထီႉ 2 လိူၼ်သၢမ်မူၼ်း ပိူၼ်ႈလူႇၵၼ်ယူႇသၢမ်လိူၼ် လွင်ႈၶဝ်ႈမႂ်ႇၼမ်ႉမႂ်ႇ။ မွင်ၵေႃႉလႆႈလူႇတင်းသၢမ်လိူၼ်ၶႃႈ လိူၼ်ၸဵင်ၵေႃႈလႆႈလူႇ လိူၼ်ၵမ်ၵေႃႈလႆႈလူႇ လိူၼ်သၢမ်ၵေႃႈလႆႈလူႇ။ မွင်ၵေႃႉ လိူၼ်ၸဵင် တမ်းပႆႇလႆႈၶဝ်ႈမႂ်ႇ တမ်းပႆႇလႆႈပၢတ်ႇ တမ်းပႆႇလႆႈပေႃႉ တမ်းပႆႇလႆႈတေႃႉသႂ်ႇယေး ပေႃႈၸီႇလႄႈ တမ်းပႆႇလႆႈဢဝ်ၵႂႃႇတမ်ဢေႃႈ ပိူၼ်ႈၵေႃႈမႃးလူႇၵၼ်လိူၼ်ၵမ်။ လိူၼ်ၵမ်တၼ်းထႅင်ႈ ပေႃႈၸီႇလႄႈ ႁဝ်းၶႃႈၽုၵ်ႇသွမ်ႈ ၽူၼ်မၼ်းမႃးထိူင်းဢိတ်းၼိုင်ႈ လႆႈသွမ်ႈၼႃးထိူင်းဢိတ်းၼိုင်ႈ ပိူၼ်ႈၵေႃႈၵႂႃႇလူႇၵၼ်လိူၼ်သၢမ်မူၼ်း ၶဝ်ႈယႃႇၵူႉလိူၼ်သၢမ် ပီႈၼွင်ႉႁဝ်းၶႃႈၼေႃႈ။ ၼိုင်ႈၶဝ်ႈဢဝ်ၼွၵ်ႈလေႃးၼမ်ႉဢွႆႈ ၼွၵ်ႈလေႃးထူဝ်ႇလိၼ်သေလႄႈ ဢဝ်ငႃးၽွၵ်ႉၽွၵ်ႉႁေ ဢလူဝ်း ဝၢၼ်လီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁွင်ႉဝႃႈ ၶဝ်ႈယႃႇၵူႉလိူၼ်သၢမ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ တၼင်းလႃႇ ဝၼ်းၸၼ်ထီႉ 29 လိူၼ်ၵမ်မႂ်ႇၶိုၼ်ႈ 10 ၶမ်ႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်ၶႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် လွင်ႈၼႆႉလီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵူၼ်းပႃး ဢမ်ႇလီတေၸႃႉ ႁပ်ႉလုၵ်ႈၵိၼ်ၸၢင်ႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ တေသုတ်ႇမႃးယူႇဝၢင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ်။ လွင်ႈၼႆႉလီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈလႆႈလီၶႃႈ။ သိုဝ်ႉသတ်းလဵင်ႉငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ သိုဝ်ႉသတ်းလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း သိုဝ်ႉလႆႈလီၶႃႈ။ ၵွပ်ႈပိူဝ်ႈၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထလိတ်ႉထေႃႇယၢမ်း။ ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈပွႆႇႁိမ် ၸွမ်းတွမ်ထၢင်ငိုၼ်းၶမ်း တီႈႁဝ်းယၢမ်ႈပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ။ ပၢင်ႇဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် တေပဵၼ်ပုၼ်ႈၽွၼ်းလီ တင်းသွင်ၽင်ႇသွင်ၽၢႆႇ။ ၽၢႆႇပွႆႇၵူႈၵေႃႈ ပဵၼ်ပုၼ်ႈၽွၼ်းလီ၊ ၽၢႆႇလႆႈၵူႈႁိမ်ၵႂႃႇၵေႃႈ ၵႂႃႇလူင်းဢလၢင်းလွင်ႈလႂ်ၵေႃႈ တေမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း ဢမ်ႇလႆႈဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး မႃးမေႃးမေးၵၼ် ၼႂ်းပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ။ ထလိတ်ႉထေႃႇယၢမ်း ယၢမ်းပွႆႇၵူႈပွႆႇႁိမ်လွင်ႈၼႆႉ လႆႈလီၶႃႈ။ လွင်ႈၽုၵ်ႇသွမ်ႈလူး မိူဝ်ႈၼႆႉ ဢဝ်လမ်ႉဢဝ်ထူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈပၢတ်ႇ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တိမ်ႇသဵင်ႈ ဢမ်ႇလီၶျႃးဝႆႉတီႈတႅမ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ တႃႇႁဝ်းၶႃႈတေလႆႈ ပုၵ်ႈၸေႃႇၵူဝ်းၵွႆႇ တႆႈၵၼ်ၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ မိူဝ်ႈၼႆႉ ပိူၼ်ႈတေၵူဝ်းၵွႆႇတႆႈ သူးတွင်းတိူင်ႇၵၼ် ၼင်ႇႁိုဝ်ၽွင်းယၢမ်း ပၢင်ပွႆး ပိူၼ်ႈလိုဝ်ႈပိူၼ်ႈၵိုတ်းၵၼ် ၼႂ်းၵမ်ႇၽႃႇ လေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ပိူၼ်ႈတေသူးတွင်းတိူင်ႇ ၼင်ႇႁိုဝ်ႁဝ်းၶႃႈတေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ ႁဝ်းလႆႈလူင်းဢလၢင်း ႁႃတၢင်းမၢၵ်ႈတၢင်းမီး တၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းသူးတွင်းတိူင်ႇ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်းတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈၸဝ်ႈၵူႈပႃး တေလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႆႇၽႆးၸပ်းတဵၼ်းတႆႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ လူင်းဢလၢင်းၵေႃႈ မီးဢမျၢတ်ႈၼမ်ႉတွၼ်း ၼႂ်းတႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆး လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈႁဵတ်းဢၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ သိၼ် သမႃႇထိ ပိၺ်ႇၺႃႇ ႁႂ်ႈတဵမ်ထူၼ်ႈၸေႉၸုင်ႇၵၼ် သူးတွင်းတိူင်ႇၶႃႈ။ ၸႃႉၸိူဝ်းၼႆႉ ဢမ်ႇလႆႈၽိတ်းပိူင်ႈႁိုင်ၵိူင်းမၢႆမီႈဝၢၼ်ႈမိူင်း ဢမ်ႇလႆႈႁိုင်ၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး ၸိူဝ်းၸႃႉႁဝ်းၶႃႈၵဵဝ်ႇၸႃး ၵွပ်ႈပိူဝ်ႈဝႃႈ ႁဝ်းပၢတ်ႉထၼႃႇ တႃႇႁဝ်းတေလႆႈယုၵ်ႉယွင်ႈလႅၵ်ႈလၢႆႈ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သင်ႇၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ ၽယွင်းၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ တီႈၵျွင်းဝတ်ႉၽြႃးသိင်လႄႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃႇလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆး တီႈသႅင်ႇပိူၼ်ႈမီးၶူဝ်းလူႇပႃးၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈမႂ်ႇၶႃႈ ၵႂႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတီႇမေႃႉ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်။ ပေႃးႁဝ်းလူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇၼႂ်းဝၢၼ်ႈၶႂၢင်ပဝ်ႇၼိူဝ်ယဝ်ႉ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် သုမ်ႉၽၵ်းတူဝၢၼ်ႈ လၼ်ႇတလၢင်ၵႂႃႇသွင်သုမ်ႉယဝ်ႉ တေယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႈဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼွင်ႉတႃႉမႆႈၸႂ်ၸွမ်းၼႃႈ ၸိူဝ်းၸႃႉဢမ်ႇလီၵၢတ်ႇလီၵျႃႇလႃးလႃး တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းႁဝ်းၼႄႇ ပေႃႈမႄႈႁဝ်းၼႄႇ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸႃႉၸိူဝ်းၼႆႉ ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇမုၼ်ပိူဝ်ႉ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ပေႃးပဵၼ်ပီသႃႇသၼႃႇၵေႃႈ 2568 ဝႃႇ ၵူၺ်းၼႃႇဝႃႈ ငူးဢွၼ်ႇပႆႇၵႂႃႇ ပီႈၼွင်ႉႁဝ်းၶႃႈၼေႃႈ ငူးပႆႇၵႂႃႇ ပေႃးၸိူင်ႉၼင်ႇၼၼ်ၵေႃႈ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်ႁဝ်းၶႃႈ ၸိူဝ်းၸႃႉတၢၼ်ႇလီလႆႈလူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေဢမ်ႇလႆႈၸဵပ်း ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း တေဢမ်ႇလႆႈတူၵ်းတၢင်းလူႉတၢင်းသုမ်း သုမ်းလိူတ်ႈသုမ်းၼိူဝ်ႉ သုမ်းႁိူၼ်းသုမ်းယေး သုမ်းၽူဝ်သုမ်းမေး သုမ်းဢုၵ်ႉၸႃႇပိၵ်ႉၸေး ၼႂ်းလွင်ႈၸၢတ်ႈပၢၼ်ၵူၼ်း ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ၵေႃႈသတိလွင်ႈၽေးၶိုင်ၸၢၵ်ႈပႃး။ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်း ဝၼ်းပႅတ်ႇဝၼ်းသုတ်းသဵင်ႈ ၼႂ်းပီသႃႇသၼႃႇ တေလႅၵ်ႈလၢႆႈပီသႃႇသၼႃႇ တႃႇႁဝ်းၶႃႈ တေမီးဢသၢၵ်ႈသၢႆၸႂ်ၵႂႃႇ တေယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ႁႂ်ႈလႆႈၵူဝ်းၵႆႇတႆႈပႅၼ် ၼႂ်းဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 31 ဝၼ်းသုတ်းသဵင်ႈ ပီသႃႇသၼႃႇ 2568 ဝႃႇ ၵူၺ်းၼႃႇဝႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇယဝ်ႉၼႆၵေႃႈ တေတႄႇၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃး ၵူႈဝူင်ႈၵူႈဝၼ်း ၵူႈလိူၼ်ၼၼ်ႉၵေႃႈ ပေႃးလႅၵ်ႈလၢႆႈပီၵေႃးၸႃႇ 1387 ၶု တေလႅၵ်ႈလၢႆႈၵႂႃႇပဵၼ် 1388 ၶုၼႆၵေႃႈ တေပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ယဝ်ႉ ပွၵ်ႈတေႃႇႁူးၵၢင်ဝၼ်းလႄႈ သွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၵေႃႈ သတိၵႆႉလႆႈတူၵ်းတၢင်းလူႉသုမ်းၸွမ်းပိူၼ်ႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းႁူႉဝႆႉဢွၼ်တၢင်း ပွင်ႇၸႅင်ႈလႄႈဝႆႉဢွၼ်တၢင်း ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း။ မိူၼ်ၼင်ႇႁဝ်းမီးႁႆႈမီးသူၼ် ၶၢဝ်းႁႅင်ႈမႃး ႁဝ်းႁူႉၸၵ်းၵႅတ်ႇလႅၼ် ၽႆးၵေႃႈတေဢမ်ႇမႃးမႆႈ တေဢမ်ႇမႃးလၢမ်းၼႂ်း ဢုၵ်ႉၸႃႇပိၵ်ႉၸေး ၶူဝ်းႁႆႈၶူဝ်းသူၼ်ႁဝ်း။ ၵႂၢမ်းၸတႃႇဝႃႇသၼႃႇပၢၼ်ပဵၼ်ၵူၼ်းၵေႃႈ မိူၼ်ၼင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 31 ၼႆႉ ႁႂ်ႈလႆႈၵူဝ်းၵႆႇတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ တႆႈဢဝ်ၶိုၼ်းၵျႃႇသပတေး ဝၼ်းၽတ်းတီႈ 1 တႄႇငဝ်ႈၶဝ်ႈ ၼႂ်းပီသႃႇသၼႃႇမႂ်ႇ 2569 ဝႃႇၶႃႈဢေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉပိူၼ်ႈပဵၼ်ၶိင်းသထေး ၼၢႆးသထေး ၽူဝ်မေးပိူၼ်ႈမီးဢုၵ်ႉၸႃႇပိၵ်ႉၸေး တီႈလိၼ်တီႈႁိူၼ်းတီႈယေး ႁိူၼ်းယေးပိူၼ်ႈၸေႉၸုင်ႇယဝ်ႉ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၶၢတ်ႈၵိၼ်ၶၢတ်ႈယူႇယဝ်ႉၼႆၵေႃႈ ပိူၼ်ႈၵေႃႈတေတႆႈၵၼ်တင်းၼမ်။ ၵွပ်ႈပိူဝ်ႈဝႃႈ ပိူၼ်ႈမီးပၵ်းပိူင်လႄႈယိူင်းမၢႆ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇပိူၼ်ႈၼၼ်ႉ တေလႆႈယူႇလူၺ်ႈတၢင်းယူႇလီမၢၵ်ႈမီး တေလႆႈယူႇလူၺ်ႈၼႃႈႁိူၼ်းတႃယေး တေလႆႈယူႇလူၺ်ႈဢုၵ်ႉၸႃႇပိၵ်ႉၸေး ၽူဝ်လႆႈယူႇၸွမ်းမေး မေးလႆႈယူႇၸွမ်းၽူဝ် တင်းၽူဝ်တင်းမေး လႆႈယူႇၸွမ်းလုၵ်ႈလၢင်းလုၵ်ႈလၢၼ် တႃႇတီႈတေသိုပ်ႇသၢၼ် ၼႂ်းၶူင်းၵၢင်ၵမ်ႇၽႃႇ လေႃးၵဝတ်ႉတသင်ႇသရႃႇ ပၼ်ႇၵႂႃႇပၼ်ႇမႃး ၼင်ႇႁိုဝ်တၢင်းၵျူဝ်းၸႃးၼၼ်ႉ တေဢမ်ႇႁိုင်ၵိုင်ႇမၢႆမီႈဝၢၼ်ႈမိူင်း တေဢမ်ႇလႆႈႁိုင်ၵိုင်ႇၼႂ်းၶေႃႈပိၺ်ႇၸသီႇလႁႃႈပႃး ပိူၼ်ႈၵေႃႈတေၵျူဝ်းၸႃးတႆႈၵၼ်တင်းၼမ်။ တႆႈပႅတ်ႈၵၼ်ဝၼ်းတီႈ 31 တႆႈဢဝ်ဝၼ်းတီႈ 1 လႄႈ ပိူၼ်ႈတေၵႂႃႇတႆႈၼႂ်းလိူၼ်မူၼ်း ထႅင်ႈလိူၼ်ၵမ်မူၼ်း ဝၼ်းၸၼေႇ ဝၼ်းသဝ် တီႈ 3 ၼႆႉ။ ပေႃးၸိူင်ႉၼင်ႇၼၼ် ၸိူဝ်းၸၢမ်းပႆႇမီးၵေႃႈ ၼႅတ်ႈႁၢင်ႈႁႅၼ်း တေပုၵ်ႈၸေႃႇလၢႆၸုမ်ႇ ၵူဝ်းၵႆႇလၢႆၸုမ်ႇ ပဵၼ်ၼင်ႇၼႆၶႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႈၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်း ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းမႄႈလိမ်း မႄႈတႅင်ၶႃႈ ၵႂႃႇပုၵ်ႈၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်ၵဵင်းလၢဝ် မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ။ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်တၼင်းလႃႇဝၼ်းၸၼ်ၶႃႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပဵၼ်ၵူၼ်းတၼင်းလႃႇဝၼ်းၸၼ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ၺႃးဝၼ်းတၼင်းလႃႇဝၼ်းၸၼ် ၵူၼ်းတၼင်းလႃႇဝၼ်းၸၼ် ပိူၼ်ႈလႄႉၵၼ်ငိူင်ႉဝႄႈသီလႅင် ဢမ်ႇလႄႉၵၼ်သုင်းသွင်ႇၸႂ်ႉ။ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီၶဵဝ် ၶဵဝ်ၼုမ်ႇၶဵဝ်ထဝ်ႈလႆႈသဵင်ႈ။ ယဝ်ႉၵေႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီပိုၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ မႅတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ႇၸႂ်ႉ သီသွမ်ႇ ယဝ်ႉၵေႃႈ သီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇဝၼ်းၸၼ်ၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈဢၢႆၼေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ တီႈၼႃႈတပ်ႉ။ ပေႃးယူႇတၢင်းဢိူင်ႇတႃႈတွၼ်း ၵေႃႈၵႂႃႇပုၵ်ႈၸေႃႇလႆႈ တီႈႁိူၼ်းၵဝ်ႇၶွင်မႄႈထဝ်ႈၼႃး ၵွပ်ႈပိူဝ်ႈလုၵ်ႈလၢင်းမႄႈထဝ်ႈၼႃး ၸိုဝ်ႈဝႃႈ ၶူးၽၼ်း ပိူၼ်ႈလႆႈႁပ်ႉၶၢမ်ႇတုင်းသုင်းသွင်ႇ သိုပ်ႇသၢၼ်ၵႂႃႇ ၵႂႃႇတီႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၵႂႃႇတီႈႁိူၼ်းၶူးၽၼ်း ႁိူၼ်းမႄႈထဝ်ႈၼႃးၵဝ်ႇၼၼ်ႉ ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ထႅင်ႈတီႈၼိုင်ႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတႃႈမၢၵ်ႇၵႅင်း ၸႃႉၸိူဝ်းၼႆႉ ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 ၸိုဝ်ႈဝႃႈ ၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၶၼ်ၵႅဝ်ႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ဢေႃႈ မႂ်ႇသုင်ၶႃႈ ပေႃႈတႄႉ။ ဢေႃႈ ၶႃႈ ဝႃႈႁိုဝ်လူး။ ၶႃႈ မႄႈဢၼ်ၶႂ်ႈယွၼ်းထၢမ်ၼိုင်ႈၶႃႈ။ လႆႈ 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 ဢေႃႈ။ ၶႃႈ ၶႂ်ႈတႆႈပႅတ်ႈတဵၼ်း ႁႂ်ႈၼိုင်ႈၼႆႉ ၸွင်ႇလႆႈ။ လႆႈ လႆႈ တႆႈပႅတ်ႈ ဝၼ်းထီႉ 31 လုၵ်ႈ 31 တႆႈပႅတ်ႈ ဝၼ်းထီႉ 1 တႆႈဢဝ်ၼႃႈ။ ဢေႃႈ ၶႃႈ။ ၵႂႃႇပုၵ်ႈၸေႃႇတီႈလႂ်လႃႇ။ ဢေႃႈ ၶႃႈ ၵႂႃႇပုၵ်ႈၸေႃႇတီႈပုင်ႇပႃႇၶႅမ်ဢေႃႈ။ ဢေႃႈ ပုင်ႇပႃႇၶႅမ် ဢၼ်ၼၼ်ႉ ယူႇပုင်ႇပႃႇၶႅမ်ႁႃႉၼေႃႈ။ ဢေႃႈ ယူႇတၢင်းၼႃႈၵွင်းမူးၼႆႉဢေႃႈ။ ဢေႃႈ ပီႈၼွင်ႉၼႃႈၵွင်းမူးၼႆႉၼေႃႈ။ ပုၵ်ႈၸေႃႇတီႈပုင်ႇပႃႇၶႅမ်ၼၼ်ႉၼႃႇ တီႈႁိူၼ်းၼွင်ႉၼၢင်းလမ်ၼေႃႈ။ ဢေႃႈ ၶႃႈ ၸႂ်ႈဢေႃႈ။ လႆႈ လႆႈ တႆႈပႅတ်ႈၼႃႈ တႆႈပႅတ်ႈ ဝၼ်းထီႉ 31 ၼႃႈလုၵ်ႈ ယဝ်ႉ တႆႈဢဝ်ဝၼ်းထီႉ 1 ၼႆႉၼေႃႈ။ ဢေႃႈ ၶႃႈ ဢေႃႈ ၶႃႈ ၶႂ်ႈယွၼ်းထၢမ်မႄႈၶႃႈၼႆႉ။ ဢေႃႈ။ ဢေႃႈ လိူၼ်မႃႉၶၢမ်ႈ လိူၼ်မႃႉၶၢမ်ႈႁေ တင်းပီမႃႉၶၢမ်ႈၶႃႈ ၶႂ်ႈယွၼ်းထၢမ်ၼႆႉ။ လိူၼ် ဢေႃႈ လိူၼ်ၶၢမ်ႈၶႃႈ ပဵၼ်ဝၼ်းပုတ်ႉထႁူး ဢေႃႈ ႁဝ်းသွင်ၵေႃႉၽူဝ်မေး။ လႆႈ လႆႈ ပုတ်ႉထႁူး ဢမ်ႇပဵၼ်သင်ၶႃႈ တႆႈလႆႈၶႃႈ ႁဝ်းတႆႈပႅတ်ႈႁေၼေႃႈ ဢမ်ႇပဵၼ်သင်ၶႃႈ။ တႆႈပႅတ်ႈလႆႈ ပုတ်ႉထႁူး ပဵၼ်လိူၼ်ၵမ်ၼႆႉ လိူၼ်မႃႉၶၢမ်ႈႁဝ်းၼေႃႈ။ ဢေႃႈ ၶႃႈ။ ဢေႃႈ ၶႃႈ။ ပီမႃႉၶၢမ်ႈၶဝ် မၼ်းပႆႇၽဵဝ်ၶႃႈၼေႃႈ။ ပႆႇၽဵဝ် မၼ်းတေလႅၵ်ႈလၢႆႈၵႂႃႇသၢင်းၵျၢၼ်ႇပုၼ်ႉၼႃႇလုၵ်ႈ။ လုၵ်ႈၵိူတ်ႇပီသင်လႃႇလုၵ်ႈ။ ၶႃႈၵေႃႈ ဢမ်ႇပေႃးတွင်းပီၵိူတ်ႇလီၶႃႈ။ ဢမ်ႇပဵၼ်သင် ဢမ်ႇပဵၼ်သင်လုၵ်ႈ လႅၵ်ႈလၢႆႈ မၼ်းတေလႅၵ်ႈလၢႆႈၵႂႃႇပုၼ်ႉၼႃႇ သၢင်းၵျၢၼ်ႇ လွင်ႈသၢင်းၵျၢၼ်ႇ တူၵ်းလိူၼ် 5 ပွႆးသွၼ်းၼမ်ပုၼ်ႉၼႃႇလုၵ်ႈၼႃႇ။ ဢေႃႈ ၶႃႈ။ ဢႃးလူဝ်း။ ဢေႃႈ ၶႃႈ ပူႇသႅင်ၼိုင်ႈ ႁဝ်းသွင်ၵေႃႉ ႁူမ်ႈၵၼ်တႆႈ သၢမ်သီႇၵေႃႉ ၸင်ႇဢၢပ်ႈလႆႈၶႃႈ တႆႈပႅတ်ႈ။ ပေႃးတႆႈဢဝ်လႆႈ ပေႃးတႆႈဢဝ်လႆႈ ၵူၺ်းၼႃႇ ပေႃးတႆႈပႅတ်ႈၼႆႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်းၼေႃႈ။ ဢေႃႈ ၶႃႈ။ ပေႃးတႆႈပွင်ဢဝ် တဵင်ႈငဝ်ႈၶဝ်ႈပီမႂ်ႇ ဝၼ်းၵျႃႇသပတေး ဝၼ်းၽတ်းထီႉ 1 ၼၼ်ႉ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပွင်ၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼႃႇ။ ဢေႃႈ ၶႃႈ။ ဢႃးလူဝ်း။ ဢေႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈလုၵ်ႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ ပေႃႈၸရေး။ ဢူဝ်ႈ ဝႃႈႁိုဝ်လႃႇလုၵ်ႈ။ ၶႂ်ႈထၢမ်တူၺ်း ဢေႃႈ ၶႃႈ တႆႈတူၺ်းၼႃႇ ၶွင်ႁဝ်း ၶုၼ်သိၵျႃး သၢမ်လႅမ်ႈ သမ်ႉမႆႉလႅမ်ႈလဵဝ် လူင်းၵႂႃႇ ယူႇသွင်လႅမ်ႈၼၼ်ႉ ပဵၼ်ၸိူင်ႉႁိုဝ်ၼၼ်ႉ။ ၵိုတ်းသွင်လႅမ်ႈ မႆႉလႅမ်ႈလဵဝ်ၼၼ်ႉၼႃႇ။ ဢေႃႈ။ လုၵ်ႉၵႂႃႇပုၵ်ႈၸေႃႇတီႈလႂ်မႃး။ တီႈၼႂ်းမေႃႇသဝႃးၶႃႈ တီႈမိူင်းသၢင်ဢႃႈ။ ဢေႃႈ တီႈၼႂ်းမေႃႇသဝႃး။ လုၵ်ႈၵိူတ်ႇဝၼ်းသင်လုၵ်ႈ။ ၶႃႈတႄႉ ပဵၼ်ၵူၼ်းဝၼ်းပုတ်ႉထႁူး မီးၶႃႈ ၵူၼ်းတႆးၵၢင်ၼႂ် ပဵၼ်ဝၼ်းၼႃႇၶႃႈ။ မေးႁဝ်းၼေႃႈ။ ဢေႃႈၶႃႈ။ မေးႁဝ်းပဵၼ်ၵေႃႉတႆးႁိုဝ်။ မႅၼ်ႈယဝ်ႉၶႃႈ။ ၼႂ်းၽွင်းယၢမ်း ၼႂ်းၽွင်းယၢမ်းတႄႇၼႆႉ ထိုင်လိူၼ်မူၼ်းၼႆႉ ၵေႃႉတီႈပဵၼ်မေးႁဝ်းၼၼ်ႉၼႃႇ တႆးၵေႃႉတႆးသေ မႃးၸူဝ်းၵႂႃႇတီႈၼၼ်ႈတီႈၼႆႈ ယႃႇပေၵိုင်ႉၵၢင်ႉၵႂႃႇၸွမ်းပိူၼ်ႈၼႃႇ။ ၶႃႈ။ ယႃႇပေၵိုင်ႉၵၢင်ႉၵႂႃႇၸွမ်းပိူၼ်ႈ။ ယဝ်ႉထႅင်ႈမဵဝ်းၼိုင်ႈ မေးႁဝ်းၼႆႉ ပေႃးမၼ်းၶီၸႂ်ပွတ်းဢႃႈ မၼ်းတေမီးငိုၼ်းၼမ်ၶိုၼ်ႈၼႃႇ။ ဢေႃႈ။ ၵူႈဝၼ်းၼႆႉ မၼ်းၶီၸႂ်ပွတ်းၼႃႇႁိုဝ်။ ဢေႃႈ။ ၼၼ်ႉၼႃႇ။ ယဝ်ႉၵေႃႈ ပေႃးႁဝ်းမေႃၸႂ်မၼ်းၼႃႇ မၼ်းမီးသင် မၼ်းပၼ်ႁဝ်းသဵင်ႈၼႃႇ ၼၼ်ႉၼႃႇ။ လၢတ်ႈတေႃႇမၼ်းလီလီ ဢေႃႈ သူသူႁဝ်းႁဝ်း တႃႇသေႇၼၼ်ႉၼႃႇ။ ပေႃးမေႃၸႂ်မၼ်းၼႆႉ မၼ်းပၼ်ႁဝ်းသဵင်ႈၼႃႇ ၼၼ်ႉၼႃႇ ၼႃႇ။ ဢေႃႈၶႃႈ။ ပဵၼ်ၼင်ႇၼႆၵူၺ်း ၽေးၶဵၼ်ဢၼ်တရႄႇတၢင်ႇမဵဝ်း ဢမ်ႇမီးသင်လုၵ်ႈၼႃႇ။ မၼ်းတေမီးတႆးၵေႃႉတႆးသေ မႃးၸူဝ်းၵႂႃႇ ၵႂႃႇသူင်ႇႁဝ်းၵႂႃႇတီႈၼၼ်ႈၵမ်းမူၼ်းၼႆႉ ႁႂ်ႈၶီႇလူတ်ႉလၵ်းၵႃးၶီႇၵႂႃႇၸွမ်းပိူၼ်ႈၼႆ ၸိူင်ႉၼႆ ၼႃႇ။ ယဝ်ႉသင်ႇၶႄႇ သင်ႇၶႄႇပိူၼ်ႈၼႆႉ လူတ်ႉလၵ်းၵႃးၶီႇပိူၼ်ႈၼႆႉ ယႃႇပေႁိမ်မႃးၸႂ်ႉ ၼႂ်းၽွင်းယၢမ်းၼႆႉၼႃႇ။ ၵေႃႉတီႈပဵၼ်မေးႁဝ်းၼၼ်ႉၼႃႇ။ ဢေႃႈၶႃႈ။ ပွင်ႇၸႂ်။ ပွင်ႇၸႂ်ယူႇၶႃႈ။ လီဢဝ်လုၵ်ႈၼႃႇ ႁၵ်ႉၵၼ်ပႅင်းၵၼ် မဵတ်ႉတႃႇယူႇလူၺ်ႈၵၼ်ၼႃႇ ၶိုၼ်ႈယႂ်ႇတူဝ်ႈတွၼ်းၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ ၼၢင်းဢူၺ်း တေၵႂႃႇႁႃၽူႈလႂ် ၼၢင်းဢူၺ်း တေၵႂႃႇႁႃၽူႈလႂ် ဝၼ်းလႂ်ၸၢႆးၵေႃႈယိၼ်းၸူမ်း။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ပိူၼ်ႈဝႃႈ သုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီးၼမ်ယူႇတဵမ်မိူင်း ဢမ်ႇၵိုင်ႇၸႂ်ဝၼ်းၼိုင်ႈထၢင်ႇတေလႆႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႉမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸႂ်။ ပိူၼ်ႈဝႃႈ သုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီးၼမ်ယူႇတဵမ်မိူင်း ဢမ်ႇၵိုင်ႇၸႂ်ဝၼ်းၼိုင်ႈထၢင်ႇတေလႆႈ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸႂ်။ ဢမ်ႇႁၵ်ႉၵေႃႈဢမ်ႇၶီၶႃႈ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵႃႉၸႅၵ်ႇၼႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လႆႈၼဵၵ်းတိတ်းတၢမ်း ၸွႆႈၵၼ်ပိုၼ်ၽႄႈ ယဝ်ႉၵေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈ ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ႁႂ်ႈမီးသႅင်ၾႆးထွင်ႇပိူင်ပၼ် တၢင်းၶူႈၶူၼ်ႉဝူၼ်ႉ လႆႈတၢင်းပိင်ႇၺႃႇ တႃႇႁႂ်ႈလုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ လႆႈမီးတၢင်းၵျၢမ်ႇမႃႇၶတ်းၸႂ် ၸႂ်တီႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁႂ်ႈထူပ်းၺႃး ၵဵဝ်ႇၸႃႇယဝ်ႉၵေႃႈ ႁႂ်ႈၸဵဝ်းဢွင်ႇ ပွင်ႇဝႃႈ ႁႂ်ႈလႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇ ၶိုၼ်ႈယႂ်ႇတူဝ်ႈတွၼ်း လႅၵ်ႈလၢႆႈသၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းသႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ် သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်း ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃႇ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်းႁဵတ်းႁိူၼ်းယူႇ 4-5 လိူၼ်ၼႆႉၼေႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းၺႃးတွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပီႈၼွင်ႉတၢင်းဝဵင်းႁႅင်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ ပီႈၼွင်ႉလမ်းပၢင်း ပီႈၼွင်ႉဝဵင်းပႃႇပဝ်ႈ ပေႃႈၸေးလေး ၼႂ်းပီသႃႇသၼႃႇ 2569 ဝႃႇၼႆႉ ဢမ်ႇလီၶႂၢၵ်ႈၼႃႈၽၢႆႇတၢင်းလႂ်ၶႃႈ။ ၼႃႈၽၢႆႇတၢင်းဢွၵ်ႇၼႃႇ လုၵ်ႈလၢင်းတေလူင်းယူႇႁိူၼ်း ၼႃႈၽၢႆႇတၢင်းဢွၵ်ႇ တေႁဵတ်းသိုင်ႇ တေႁဵတ်းငႅပ်ႈ တေၶုတ်းၼမ်ႉမေႃႇ တေၸီး တေၶုတ်း တေဝဵၵ်ႈ တေၸွၼ်ႉ ဢီႈသင်တီႈမၼ်းလိုၵ်ႉလူင်းၼႂ်းၼႃႈလိၼ် ပိူၼ်ႈလႄႉၵၼ်ငိူင်ႉဝႄႈ ၼႃႈၽၢႆႇတၢင်းဢွၵ်ႇ ၼႂ်းပီသႃႇသၼႃႇ 2569 ဝႃႇ။ ၵူၺ်းၼႃႇဝႃႈ ပိူၼ်ႈတေၶႂၢၵ်ႈၵၼ်လႆႈ ပဵၼ်ပုၼ်ႈၽွၼ်းလီ တေၶႂၢၵ်ႈတၢင်းမၢၵ်ႈမီး ၸီးပွႆးယေးၸႃႉ ၸိူဝ်းၼႆႉ ၸဵင်ႇၸၢၼ်းဝၼ်းဢွၵ်ႇ ၸဵင်ႇတၢင်းဢွၵ်ႇတၢင်းတႂ်ႈၼၼ်ႉၼေႃႈ။ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈၼၼ်ႉ ၶတ်းၸႂ်ႁႂ်ႈမၼ်းမူတ်းမူတ်းသႂ်သႂ်ယူႇတႃႇသေႇ ၼႂ်းပီသႃႇသၼႃႇ 2569 ဝႃႇ ၶႅမ်ႉလီၼႃႇၶႃႈ။ တႃႇတီႈယူႇတီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉလႃႇလီႁဵတ်းၵႂႃႇတူၺ်းဢဝ်ၶႃႈ။ လုၵ်ႈလၢင်း ယုမ်ႇယမ်ၼပ်ႉယမ်ႁေမဵဝ်း ၵမ်းလိုၼ်းသုတ်း လႃႇလီႁဵတ်းၵႂႃႇတူၺ်းဢဝ်ၶႃႈ။ ၵေႃႉတီႈပဵၼ်ပေႃႈပဵၼ်မႄႈ လႆႈတူၵ်းတၢင်းယၢပ်ႇၵိၼ်းၶႃႈ ပဵၼ်ယေႃးၵႃႇၶၢၼ်ၸႂ် တေႁၢႆၵေႃႈဢမ်ႇႁၢႆ တေတၢႆၵေႃႈဢမ်ႇတၢႆ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တီႈလၢတ်ႈၼႄပၼ်ၼႆႉ ၸဝ်ႈၶေႃႈႁၢမ်ႈသီး ယိူၼ်ႉလႆႈ ငိူင်ႉလႆႈ ဝႄႈလႆႈ မၼ်းတေပဵၼ်ပုၼ်ႈၽွၼ်းလီလႄႈ ၼင်ႇႁိုဝ်ႁဝ်းၶႃႈတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ လႆႈယူႇလီလႆႈမၢၵ်ႈမီးၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉပုင်းထုၼ်ႇ ဢလုင်း တၢင်းသဵင်ႈ တႃႈၶီႈလဵၵ်းလႄႈ မႄႈသၢႆၼႆႉ မႃးပုၵ်ႈၸေႃႇတီႈတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ။ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႇမၼ်ႇ ၽႃႇၵၢင်ႇ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလိၼ်ၶႃႈ ပုၵ်ႈၸဝ်ႈၶွင်တႄႉတႄႉလႆႈ တီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမၼ်းမီးမႃးပီၼိုင်ႈၶႃႈ ႁဝ်းၶႃႈလၢတ်ႈၼႄပၼ်ယဝ်ႉ ၵူၺ်းၼႃႇဝႃႈ လုၵ်ႈၸၢႆးပိူၼ်ႈ ပိူၼ်ႈႁဵတ်းၵၢၼ်ဢၵျူဝ်းယႃႉ ပိူၼ်ႈယုမ်ႇယမ်ၼပ်ႉယမ် ႁဝ်းမီးငိုၼ်း ႁဝ်းတေႁဵတ်းမိူဝ်ႈလႂ်ၵေႃႈလႆႈ ၼၼ်ႉၶႃႈယဝ်ႉၼေႃႈ။ ဢလိူၵ်ႈဢလႄႇၶႃႈ ပိူၼ်ႈၵိုင်ႉၵၢင်ႉႁဵတ်း တေဢဝ်လိူၼ်ႁူၺ်ႇတီႈ 1 မိူဝ်ႈပီပူၼ်ႉမႃးပီၼိုင်ႈ ယူႇတၢင်းလႂ်ၼၼ်ႉ လၢတ်ႈဢဝ်ဢႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁဵတ်းမႃး တေဢဝ်လိူၼ်ႁူၺ်ႇတီႈ 1 ၶႃႈ။ ၵမ်းၼၼ်ႉ မိူဝ်ႈၽွင်းယၢမ်းလိူၼ် ပွႆးသွၼ်းၼမ်ႉ သၢင်းၵျၢၼ်ႇလိူၼ် 5 ပီႈၼွင်ႉႁဝ်းၶႃႈ ပိူၼ်ႈပႃးဢဝ်လုၵ်ႈလၢၼ်မႃးလႄႇႁႃမႄႈထဝ်ႈ ႁိူၼ်းၶွင်မႄႈထဝ်ႈၼၼ်ႉၼႃႇ ပိူၼ်ႈယူႇလူၺ်ႈၵၼ်။ ၵူၺ်းၼႃႇဝႃႈ ၸိူဝ်းၸပ်းလုၵ်ႈလၢၼ်ပိူၼ်ႈႁဵတ်းၵၢၼ်ဢၵျူဝ်းယႃႉ ပိူၼ်ႈၵႂႃႇႁဵတ်းၵၢၼ် ၸႄႈတွၼ်ႈၼၼ်ႉ ၸႄႈတွၼ်ႈၼႆႉၼႆလႄႈ ၽွင်းယၢမ်းလိူၼ် 5 ပိူၼ်ႈမႃးယွၼ်းၵၼ်ႇတေႃးၵၼ်ၶႃႈ။ ဢလိူၵ်ႈဢလႄႇၶႃႈ ယွၼ်းၵၼ်ႇတေႃးယဝ်ႉ ယႃႇၶႄႇၶႃႈ တေဢဝ်လိူၼ်ႁူၺ်ႇတီႈ 1 2 3 မႃး ၵေႃႈဢမ်ႇပဵၼ်သင်ၶႃႈ ဢမ်ႇပႆႇပဵၼ်ဢီႈသင်။ ၵူၺ်းၼႃႇဝႃႈ ထိုင်ၽွင်းယၢမ်းလိူၼ် 5 မႃး မႄႈထဝ်ႈတိုၵ်ႉၼင်ႈယူႇတီႈတၢင်ႇၼင်ႈ လုၵ်ႈလၢၼ်ၵၼ်ႇတေႃးယဝ်ႉ ယႃႇၶႄႇၶႃႈ တေပွၵ်ႈၵၼ်ယဝ်ႉ။ ပိူၼ်ႈသမ်ႉၶုၵ်းၸႂ်လႆႈၶႆႈၸႂ်ထိုင်လၢၼ်ဢွၼ်ႇ။ လၢၼ်မႃးၼႆႉၵမ်း မႄႈထဝ်ႈယွၼ်းႁွပ်ႇယွၼ်းႁွမ်ဢိတ်းၼိုင်ႈလူး လၢၼ်ၵေႃႈတူဝ်ယႂ်ႇ ပီႈၼွင်ႉႁဝ်းၶႃႈ လႅၼ်ႈမႃးဝႅၼ်ႇၵျွၵ်းၸေးသႂ်ႇမႄႈထဝ်ႈ တီႈတိုၵ်ႉၼင်ႈယူႇၼိူဝ်တၢင်ႇၼင်ႈ။ မႄႈထဝ်ႈလႆႈၶိတ်းတူၵ်းတၢင်ႇၼင်ႈၵႂႃႇ ႁဵတ်းၵႂႃႇႁဵတ်းမႃး မႄႈထဝ်ႈလူႇၵူၼ်ႈၵေႃႈလႆႈတႅၵ်ႇၵႂႃႇ ၼွၼ်းၶၢၼ်ၸႂ်မႃးပဵၼ် 5-6 ပီ ၵမ်းလိုၼ်းသုတ်းၵေႃႈ လႆႈၶၢၼ်ၸႂ်မႃးပဵၼ်ၼင်ႇၼၼ်။ ဢၼ်ၼႆႉၶႃႈယဝ်ႉ ပီႈၼွင်ႉႁဝ်းၶႃႈ မွင်ပွၵ်ႈၵေႃႉတီႈဢၼ်ၼႆႉ မၼ်းပႆႇပဵၼ်ၶႃႈ။ ၵူၺ်းၼႃႇဝႃႈ ပေႃႈႁဝ်းၼႄႇ မႄႈႁဝ်းၼႄႇ ၵူၼ်းႁိမ်းႁွမ်း ၵႆႉလႆႈႁူပ်ႉထူပ်းၽေးၶဵၼ် ၼၼ်ႉၶႃႈယဝ်ႉၼေႃႈ။ မိူဝ်ႈလႆႈႁူပ်ႉထူပ်းယဝ်ႉ ၸွင်ႇၵွႆႈယုမ်ႇယမ် မၼ်းပဵၼ်ၼင်ႇၼႆၶႃႈ။ တီႈလႆႈၽတ်းႁေႃးၼႄပၼ်ၼႆႉၵေႃႈ ဢမ်ႇၸႂ်ႈၶေႃႈႁၢမ်ႈသီး ပီႈၼွင်ႉႁဝ်းၶႃႈၼေႃႈ။ မၼ်းၵေႃႈမီးမႃးယဝ်ႉ ပဵၼ်ၼင်ႇၼႆၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ပုၵ်ႈၸေႃႇလႆႈ တီႈဢၼ်ၼႆႉၶႃႈၼေႃႈ။ လဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ တီႈႁဝ်းယၢမ်ႈပုၵ်ႈၸေႃႇၵူႈမိူဝ်ႈၵူႈပွၵ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇၵူႈမိူဝ်ႈၵူႈပွၵ်ႈ ၵႂႃႇၺႃးသႅင်ႇ ၸိုဝ်ႈဝႃႈ လၢၼ်ႉၾၢႆႉတွင်း ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ။ ၶဝ်ႈၵႂႃႇတီႈသႅင်ႇလၢၼ်ႉၾၢႆႉတွင်း ပုၵ်ႈၸေႃႇတီႈၼၼ်ႈ။ တႆႈပႅတ်ႈၵၼ်ဝၼ်းပွၵ်ႈတႃႇႁူး ဝၼ်းပုတ်ႉတီႈ 31 တႆႈဢဝ်ဝၼ်းတီႈ 1 တႄႇငဝ်ႈၶဝ်ႈၼႂ်းပီသႃႇသၼႃႇမႂ်ႇၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ တွင်းၸႂ်ပိူဝ်ႈ ပေႃႈၸရေးႁဝ်းၶႃႈ။ ၸႂ်ႈယဝ်ႉၶႃႈ ထူဝ်းလုၵ်ႉတၢင်းလႂ်မႃးလႃႇ။ ယူႇတၢင်းလမ်းပၢင်းၶႃႈ။ ဝႃႈႁိုဝ်ၶႃႈလႃႇ။ ၶႃႈၶႂ်ႈယွၼ်းထၢမ်ပေႃႈၸရေးဝႃႈ ဢေႃႈ ၶႃႈ ပေႃးသိုဝ်ႉတီႈလိၼ်ၼႆႉ တီႈလိၼ်တီႈႁိူၼ်း ဝၼ်းလႂ်တေသိုဝ်ႉလီၶႃႈ။ ပေႃႈလဵင်ႉမႄႈလဵင်ႉႁဝ်း ၵိူတ်ႇဝၼ်းၼႆႉႁင်လႃႇၼၼ်ႉ။ ဢမ်ႇတွင်းၶႃႈ။ ဢမ်ႇတွင်းၼေႃႈ။ ဢမ်ႇတွင်း လုၵ်ႈတွင်း လုၵ်ႈၶဝ်သိုဝ်ႉဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 24 ဝၼ်းႁူဝ်ၶဝ်ႈၼႆႉၼႃႇ လုၵ်ႈၼႃႇ။ ဢေႃႈ ဝၼ်းသုၵ်းၼေႃႈ။ ဝၼ်းသုၵ်းတီႈ 24 သိုဝ်ႉတၢင်းလႂ်လႃႇလုၵ်ႈ။ သိုဝ်ႉတၢင်းမိူင်းၽၢင်ၶႃႈ။ မိူင်းၽၢင်ၼေႃႈ။ ဢေႃႈ ယူႇလမ်းပၢင်းၼႆႉ ယူႇဝၢၼ်ႈလႂ်လႃႇလုၵ်ႈ။ ယူႇဝၢၼ်ႈမႄႈႁူၵ်ႉၶႃႈ။ မႄႈႁူၵ်ႉ မႄႈႁူၵ်ႉၼႆႉ ပုၵ်ႈၸေႃႇတဵၼ်းတီႈလႂ်။ ဢမ်ႇၽိူဝ်းၵေႃႉၶႃႈၶႃႈ။ ၵေႃႉၶႃႈၼႆႉ ပုၵ်ႈၸေႃႇတဵၼ်းတီႈလႂ်လႃႇ။ ဢမ်ႇႁူႉ ပဵၼ်ပေႃႈၸရေးမီးတီႈလႂ်ၶႃႈ ဢမ်ႇႁူႉၶႃႈ။ ၵေႃႉၶႃႈ ယၢမ်ႈပုၵ်ႈၸေႃႇတီႈ ဢၢႆႈ ပႃႈၼၢင်းသၢမ်ၽိဝ် တီႈမိူင်းၽၢင်ၼႃႇ။ ဢေႃႈ ပုၵ်ႈၸေႃႇတီႈၼမ်ႉမေႃႇသႃႇဝႃႇၼေႃႈ။ ၵႂႃႇၼႂ်းဝဵင်းၵေႃႈလႆႈၶႃႈ ၼေႃႈ ၼႂ်းဝဵင်းတီႈ ယူႇလမ်းပၢင်းၼႆႉၶႃႈ မႃးပွၵ်ႈၶႃႈဝႃႈ ၶႃႈၶႂ်ႈလႆႈယူႇတဵၼ်းၵႂႃႇၼႃႇၶႃႈ တီႈ ဢမ်ႇႁူႉတီႈမၼ်းၼႃႇ။ ပႃႇမႃႇလီၶႃႈ မႄႈပႃႇမႃႇလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႈ တႃႈလူတ်ႉမႄႈထႃႉ ႁိမ်းၵျွင်းမၢၼ်ႈၼၼ်ႉၼေႃႈ။ ဢေႃႈ ၼႂ်းဝဵင်းလမ်းပၢင်း တီႈလမ်းပၢင်းၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ မႄႈပႃႇမႃႇလီၼႆႉၼႃႇ ပုၵ်ႈၸေႃႇတီႈၼၼ်ႈလႆႈၼေႃႈ။ ဢေႃႈၶႃႈ ဝႃႈလႆႈ မိူင်းၽၢင်ၵေႃႈ ပုၵ်ႈၸေႃႇမိူင်းၽၢင်ပုၼ်ႉၵေႃႈလႆႈ တီႈၼမ်ႉမေႃႇသႃႇဝႃႇၼေႃႈ။ ဢေႃႈၶႃႈ ႁဝ်းပဵၼ်ပလွင်ၼႆႉ ပႃႈဢူဝ်း။ ပေႃးၶႃႈယူႇမိူင်းၽၢင် တႄႉၶႃႈ တႄႉၵေႃႈဢဝ်တီႈ ၼမ်ႉမေႃႇသႃႇဝႃႇၼေႃႈ။ ၼမ်ႉမေႃႇသႃႇဝႃႇၼႃႇၶႃႈ။ ဢေႃႈၶႃႈ ႁဝ်းပဵၼ်ပလွင်ၼႆႉ ပႃႈဢူဝ်းၶႃႈၼႆႉ။ ပလွင်ၶႃႈ။ ပဵၼ်ပလွင်ၼေႃႈ လွင်ႈၵႂႃႇလွင်ႈမႃး လႆႈငိုၼ်းလႆႈၶမ်း ၵိၼ်လိူဝ်တိူဝ်းတွၼ်းၵႂႃႇၼႃႈၼႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်းလုၵ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 24 ၼႃႈ။ ၶႃႈ ဢေႃႈၶႃႈ။ မႂ်ႇသုင် မႂ်ႇသုင်ၶႃႈ မႂ်ႇသုင်။ ယိၼ်းလီယိၼ်းၸူမ်းၶႃႈ။ မီးမႃးဝၼ်းၼိုင်ႈ ဢွမ်မိူဝ်းတူၺ်းႁွတ်ႈထိုင် မွၵ်ႇဢွၼ်ႇ ဢၼ်ၵီႈယူႇမိူဝ်ႈဝႃး ဢူဝ်ႈ ၵႂႃႇမီးလႄႈ ၼမ်ၸိုင်ပဵၼ်ၸိုင်ၼႆလႄႈၺႃး လီၸဵပ်းၸႂ်ၼႃႇ ဝၢႆးလင်ပွၵ်ႈမိူဝ်းလႆႈ တၢင်းတူၵ်းၼမ်ႉတႃ ၸုင်မွၵ်ႇဢွၼ်ႇၵီႈမႃး ဢမ်ႇၶိုင်တၢၼ်ႇလႆႈႁႃ မွၵ်ႇၵဝ်သွမ်းမႃး ပိူၼ်ႈပေႃးလႆႈဢဝ်ၵႂႃႇ။ မီးမႃးဝၼ်းၼိုင်ႈ ဢွမ်မိူဝ်းတူၺ်းႁွတ်ႈထိုင် မွၵ်ႇဢွၼ်ႇ ဢၼ်ၵီႈယူႇမိူဝ်ႈဝႃး ဢူဝ်ႈ ၵႂႃႇမီးလႄႈ ဢမ်ႇၶိုင်ပဵၼ်ၸိုင်ၼႆလႄႈၺႃး လီၸဵပ်းၸႂ်ၼႃႇ ဝၢႆးလင်ပွၵ်ႈမိူဝ်းလႆႈ တၢင်းတူၵ်းၼမ်ႉတႃ ၸုင်မွၵ်ႇဢွၼ်ႇၵီႈမႃး ဢမ်ႇၶိုင်တၢၼ်ႇလႆႈႁႃ မွၵ်ႇၵဝ်သွမ်းမႃး ပိူၼ်ႈပေႃးလႆႈဢဝ်ၵႂႃႇ။ မီးၵူၼ်းၵေႃႉၼိုင်ႈၶႃႈ ၵႅမ်မႃးၶတ်းၸႂ် ႁဵတ်းႁၢင်ႈသၢင်ႈပွင်မႃး ၸဵမ်လဵၵ်ႉၸဵမ်လႅင် ႁၵ်ႉၵၼ်ပႅင်းၵၼ်မႃး ၵမ်းလိုၼ်းသုတ်းမႃး ၵၢမ်ႇၸတႃႇဝႃႇသၼႃႇ ဝဝ်းမွင် တူၵ်းထွင်ႇယူႇၼႂ်းသၽႃႇဝ ၵၢမ်ႇဢူၼ်ၵၢမ်ႇပိူဝ်ႉ ၵဵဝ်ႇဢူၼ်ၵဵဝ်ႇပိူဝ်ႉ ႁဵတ်းမႃးႁိူဝ်ႉ တၢၼ်ႇလႂ်သေတႃႉၼႆၵေႃႈ ၵမ်းလိုၼ်းသုတ်း လႆႈတႅၵ်ႇယၢႆႈ လူႉႁၢႆတၢႆပႅတ်ႈၵၼ် ဢၢႆႈၸွၵ်ႇတူၵ်းလိုၼ်း ဢလူဝ်းလူဝ်းလူဝ်း လႆႈမႃးၼင်ႈၶႃၵၢႆႇၵွၼ်း ၼွၼ်းၵၢႆႇၵွၼ်း ၵိၼ်လူင်ၵိၼ်လၢႆ ၵိၼ်လႄႇလႄႇ မီးၵေႃႉတေတင်ႈဝႆႉပၼ်ၼၼ်ႉ ၶႃႈယဝ်ႉ ပေႃးဢမ်ႇႁူႉၸၵ်း ၶတ်းသီသူၺ်ႇလၢင်ႉၵၢၼ်ႇ ၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေႁဵတ်းမႃးႁႃလႆႈ ႁဵတ်းမႃးႁႃလႆႈ ၼင်ႇႁိုဝ်တေဢမ်ႇမီးၽႂ်လႂ်ၸွမ်းႁုပ်ႈၶႆႇသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁဵတ်းမႃးႁႃလႆႈ တုၵ်ႉၶႁူမ်ႈၶီ မီးႁူမ်ႈၸမ်ႉ လႆႈႁပ်ႉၶၢမ်ႇၽွၼ်းလီၸွမ်းၵၼ် ၸိူဝ်ႉၶိူဝ်းတႆး ထိုင်လႄႇၵၼ်ၵျၢင်ႉၵမ် ၼပ်ႉယမ်လိူၼ်မႂ်ႇၵေႃႈမီး လိူၼ်မူၼ်း လိူၼ်မူၼ်းၵေႃႈ ပိူၼ်ႈလႄႇၵၼ် ထွင်ႇပိုင်ႈၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေႁိုဝ်ႁိုင်ပိုင်ႈသႂ်ၵႂႃႇၼႃႈလိူၼ်လွင်ႈ ပိူၼ်ႈၵေႃႈတေလႄႇၵၼ် ၶတ်းသီသူၺ်ႇသုၵ်ႈလၢင်ႉပႅတ်ႈ ပေႃးၸိူင်ႉၼင်ႇၼၼ် ၽွင်းယၢမ်းလႅၵ်ႈလၢႆႈပီသႃႇသၼႃႇ ၶႅမ်ႉလီၼႃႇတႃႇ တီႈတေလႆႈၶတ်းသီသုၵ်ႈသူၺ်ႇလၢင်ႉၵၢမ်ႇၸတႃႇဝႃႇသၼႃႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ တူဝ်ၽႂ်ၸႂ်မၼ်း ပွၵ်ႈတေႃႇႁူးဝၼ်းပုတ်ႉတီႈ 31 တႆႈ 800 ၵဵဝ်ႇဢူၼ်ၵဵဝ်ႇပိူဝ်ႉပႅတ်ႈၵၼ်သေလႄႈ တႆႈဢဝ်ဝၼ်းၵျႃႇသပတေး ဝၼ်းၽတ်းတီႈ 1 တေငဝ်ႈၶဝ်ႈၼႂ်းပီသႃႇသၼႃႇမႂ်ႇ ပီႈၼွင်ႉႁဝ်းၶႃႈ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵၢဝ်း မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလုၵ်ႈ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ ပိုတ်ႇၽုၺ်ႇၵူႈဝၼ်းၶႃႈ။ ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်ထိုင် ပၢင်လႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ်လႆႈ တီႈမၢႆၽူင်းၶႃႈ ပွတ်ႇၸေးလေးဢေႃႈ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ။ တႆႈပႅတ်ႈဝၼ်းတီႈ 31 တႆႈဢဝ်ဝၼ်းတီႈ 1 ယဝ်ႉၵေႃႈ လိူၼ်ၵမ်မူၼ်း ၸၼီႇ ဝၼ်းသဝ်တီႈ 3 ၼေႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇ ၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇလႆႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တၢင်းမိူင်းတႆးၶႃႈ။ မိူဝ်ႈၽုၵ်ႈ ပဵၼ်ဢင်ႇၵႃႇ ဝၼ်းၵၢၼ်းတီႈ 30 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၵယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ဝၼ်းဢင်ႇၵႃႇ ၸိူဝ်ႉၶိူဝ်းတႆး ဢမ်ႇလီဢမ်ႇလႄႈ တေၸႃႉသိုဝ်ႉၶိူင်ႈၸၢၵ်ႈၶႃႈ။ ၸဵမ်မၼ်းၽူင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း တၢင်းတေဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီဢမ်ႇလႄႈ တေၸႃႉႁဵတ်းမေးယႃႉ ၶႂၢၵ်ႈသွင်ၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ပိူၼ်ႈလႄႇၵၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ တေၼႃႈႁိူၼ်း ယဝ်ႉၵေႃႈ ပၢၼ်ပေႃးပဵၼ်ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်ပႆ ပဵၼ်ပုၼ်ႈၽွၼ်းလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၶႅပ်းၼဵတ်ႇတိၼ်ၼဵပ်ႉမိုဝ်းၵေႃႈ လီငိူင်ႉဝႄႈ တၢၼ်ႇတၼ်ႇယႃႇယႃႇ ႁဵတ်းႁႅၵ်ႈလႆႈတႄႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃးယူႇၶႃႈ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်ၵေႃႈလႆႈယူႇၶႃႈ သၢႆၶူၼ်ႁူဝ်ၵေႃႈလႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ၸိူဝ်းၸႃႉတေၵႂႃႇပုၵ်ႉၸေႃႇၵေႃႈ ၼႅတ်ႈၵႂႃႇတဵမ်ၸဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈတၼ်းလႆႈတႆႈပႅတ်ႈၵၼ် ဝၼ်းတီႈ 31 ယဝ်ႉၵေႃႈ ဝၼ်းတီႈ 1 ႁႂ်ႈတၼ်းလႆႈတႆႈဢဝ်ၶိုၼ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယၢၼ်မဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလႄႇတၢင်းယူႇလီလႄႈ ႁႂ်ႈလႆႈယူႇလႄႇတၢင်းမၢၵ်ႈမီး ၸိူဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸိူဝ်းလႆႈႁူပ်ႉထူပ်းၺႃး ၵျူဝ်းၸႃးႁင်ၵေႃႈ ႁႂ်ႈၸူဝ်းဢွင်ႇပွင်ဝႃႈ ႁႂ်ႈယူႇလီမၢၵ်ႈမီးသေလႄႈ လႆႈၸႂ်ႉၸၢမ်ႇႁပ်ႉၶမ်ၽွၼ်းလီ ယူႇလႄႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယၢၼ်မႃးၶဝ်ႈ